မႂ်ႇသုင်ၶႃႈ မႃးတူၺ်းၵၢၼ်လၢႆးႁဵတ်း ၽူႈတိတ်းတၢမ်းၼႆႉၶႃႈၼေႃႈ။ ၼႆႉၶႃႈ မႃးတူၺ်းလၢႆးႁဵတ်းၽူႈတိတ်းတၢမ်းၼႆႉၶႃႈၼေႃႈ။ မီး 16 ၵေႃႉ ၽူႈတိတ်းတၢမ်းမီး 16 ၵေႃႉ။ ၼႆႉၶႃႈ တွၼ်ႈၼႆႉမႃး ၶဝ်ႈမႃးတီႈ တွၼ်ႈၶမ်းသီးၽူႈၸႂ်ႉ ဢဝ်ၶဝ်ႈမႃးတီႈတူဝ်ၼႆႉၶႃႈ။ ဢဝ်တွၼ်ႈလႅၵ်ႈ မၼ်းတေဢွၵ်ႇမႃးပၼ်ယဝ်ႉၼႆၶႃႈၼေႃႈ၊ မၼ်းတေဢွၵ်ႇမႃးပၼ်ႁႂ်ႈၼႆ။ တွၼ်ႈလႅၵ်ႈ မၼ်းတေဢွၵ်ႇမႃးပၼ်ႁႂ်ႈၼႆ ယဝ်ႉၵေႃႈ ၶိုၼ်းမႃးသႂ်ႇၼႆႉ ႁႂ်ႈမိူၼ်ၵၼ် သၢမ်ဢၼ်ၼႆႉ တင်းၼိုင်ႈၼႃႇ။ ဢေႃႈ ၶိုၼ်းဢွၵ်ႇ လင် လင် ဢေႃႈ ၶိုၼ်းဢွၵ်ႇ ဢွၵ်ႇၵႂႃႇ ယဝ်ႉၵေႃႈ မႃးၼႂ်း တီႈပဵၼ်ၶူင်း ၼေႃႈ ဢဝ်မႃးၼႂ်းၼႆႉ ၼႃႈ လႄႈၵေႃႈ ၶဵၼ် ဢဝ်လူၺ်ႈ ဢဝ်ၼႆႉၶႃႈ ဢဝ်မႃးၵႂႃႇၼႂ်းၼႆႉၼႆႉ ဢဝ်မႃးၵႂႃႇၼေႃႈ ၶဝ်ႈမႃး ၽႃႇသႃႇဢင်းၵိတ်ႉၼႆႉၵေႃႈ ပီႈၼွင်ႉ ၽႃႇသႃႇဢင်းၵိတ်ႉၼႆႉ ၽူႈတိတ်းတၢမ်းၾဵတ်ႉပုၵ်ႉ ၶဝ်ႈၵႂႃႇလႅၼ်ၵႅၼ်ႇႁႅင်း ၼႃႇ ၼႆႉၶႃႈ ၶဝ်ၵေႃႈၼမ်မႃး ဢေႃႈ ၼႆႉၶႃႈ လိူၵ်ႈတီႈၼႆႈ ၼႆႉၶႃႈၼႃႇ ၼႆႉၶႃႈ ဢၼ်ၼႆႉ ၶဝ်ၸမ်ဝႆႉၼႆႉ ၵူတ်းၶဝ်ႈၵႂႃႇ ၵေႃႈၼႆႉ လႆႈသႂ်ႇဝၼ်း ၵေႃႈၼႆႉႁဝ်း ၵေႃႈၼႆႉၼႆႉ တေလႆႈသႂ်ႇဝၼ်း ရႁတ်ႉၽၢၼ်ႇၽဵတ်ႉႁဝ်းၶႃႈၼေႃႈ။ ၵမ်းၶႃႈ သႂ်ႇရႁတ်ႉၽၢၼ်ႇၽဵတ်ႉၵၼ် ဢေႃႈ ၵေႃႈၶိုၼ်းၶဝ်ႈမႃးၼႆႉၶႃႈၼႃႇ တေဢဝ်မႃးပၼ်ၼႆႉ မႃးၵူတ်းဢဝ်တင်းမူတ်း ပိတ်ႉလွၵ်ႉတင်းမူတ်း ပိတ်ႉလွၵ်ႉ ယဝ်ႉၵေႃႈမႃးဝၢင်းၼႃႇ ဝၢင်း ဢဝ်ၶိုၼ်းထွၼ် ဢဝ်ၶိုၼ်းတိတ်းလွၵ်ႉၼႆႉၶႃႈ ၼႆႉၶႃႈၼေႃႈ။ ဢဝ်မၼ်းၼႆႉ တဵမ်ပဵၼ်သွင်ၼႃႇ ၼႆႉ ဢဝ်ၼႆႉၼႃႇ ပဵၼ်သွင်ၼႃႇ ၵေႃႈၶိုၼ်းမႃးတီႈဢၼ်ၼၼ်ႉၼႃႇၶႃႈၼႃႇ ပဵၼ်သီၶဵဝ်ၶဵဝ်ၼႃႇ တီႈၼႆႈ ဢဝ်မႃးဝၢင်းၵၼ်ၼႃႇ ယဝ်ႉၵေႃႈ ၶိုၼ်းၶဝ်ႈၵႂႃႇ ဢဝ်သူင်ႇလၢပ်ႈပုပ်ႉၼၼ်ႉ ဝႃႈ ဝႃႈမၼ်းၶႃႈ ၶဝ်ႈၵႂႃႇၼႃႇ ဝႃႈဝၢင်း ယဝ်ႉၵေႃႈ ဢၼ်တီႈလွၵ်ႉမႃးၼႆႉ မႃးဝၢင်း ၼႃႇၶႃႈၼႃႇ သႂ်ႇၶမ်းၶေႃ ၼႆႉ လႅင်ၶႃႈ တဵၵ်းဝႆႉလႅင်လႅင်ၼႆႉ ထႅဝ်ၼိူဝ် ဢၼ်ဢွၵ်ႇၵၢၼ်လပူပ်ႇၼႆႉ ၶိုၼ်းၶဝ်ႈၵႂႃႇၼႆႉ ယဝ်ႉၵေႃႈ မၼ်းတေဢွၵ်ႇမႃး တူဝ်ပႅပ်ႇၼႆႉၶႃႈ။ ပေႃးမၼ်းဢွၵ်ႇမႃးတူဝ်ၼႆႉၵေႃႈ ႁဝ်းၵေႃႈမႃး သမ်ႉမႃးသႂ်ႇ ၵေႃႈၵီႈလူမ်းၼႆႉ ၵေႃႈမႃးတဵၵ်း ပႂ်ႉၵမ်းၶႃႈ ၼႆႉ မၼ်းဢွၵ်ႇမႃးၼႆႉ ဢၼ်ပဵၼ်ပၢႆႉၼႆႉ ဢဝ်မူတ်းၶႃႈၼႃႈ ၼႆႉၶႃႈ။ ဢေႃႈ ပႆႇထုၵ်ႇ ဢၼ်လဵဝ် ၼႆႉၵေႃႈ ပႆႇထုၵ်ႇတွင်ႉၼႃႇ ပႆႇၸႂ်ႈ ဢၼ်ၼႆႉ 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 ၸႂ်ႈ ဢၼ်ၼႆႉလႄႈ။ ဢိူဝ်ႈ ၼၼ်ႉၼႃႇ ၸႂ်ႈၼေႃႈ ၵမ်းၼႆႉတႄႉ ယဝ်ႉၵေႃႈ သူင်ႇၶမ်းၶေႃတိတ်း ဢေႃႈ တိတ်း ထိုင်သၼ်ႇ ထိုင်သၼ်ႇၼၼ်ႉ မေႃဢၢၼ်ႇႁႂ်ႈထႆးၵေႃႈ ဢဝ်ၼႆႉ ဢူဝ်ႈ ဢၼ်ၼႆႉလႆႈ ပႂ်ႉၵမ်းၶႃႈ ဢေႈ ဢေႃႈ ဢၼ်ၼၼ်ႉ ၵူႈၸႂ်ၶႃႈၼႃႇ ၼၼ်ႉလႄႈ ၼႆႉ ဝၼ်းလင်ၵႃႈ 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 ဢွၵ်ႇမႃး ဢဝ်မႃး ၶဝ်ႈမႃးလူၺ်ႈၼႂ်းၽဵတ်ႉႁဝ်း မိူဝ်ႈၵႆႈ ၽူႈတိတ်းတၢမ်းႁဝ်းမီး 16 ၵေႃႉၶႃႈၼေႃႈ။ ၶဝ်ႈမႃးတူၺ်း တေၶိုၼ်ႈမႃးၵႆၵၼ်ၼႃႇ။ ၼႆႉ 22 ၵေႃႉၶႃႈၼႃႇ။ ၶိုၼ်ႈမႃး 22 ၵေႃႉ။ မိူဝ်ႈၵႆႈ 16 ၶိုၼ်ႈမႃးပဵၼ်ၵႆ ၼႆႉမၼ်း 22 ၶိုၼ်ႈမႃး ၸဵတ်းပႅတ်ႇၵေႃႉ ၼႃႇ။ ႁဵတ်းၼႆၵေႃႈၶႃႈ။ မႂ်ႇသုင်ၶႃႈ မီးၶၼႃႇၵူၺ်းၶႃႈ။